ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆလၢႆၶႃႈၼေႃႈ သွၼ်ပၼ်ဝၼ်းၼႆႉမၼ်းဢွၼ်ၶႃႈ။ ၽႂ်မီးယၢမ်းတၼ်းၶိုၼ်းၵေႃႈ ၶႃႈမႃးသွၼ်လႆႈၵူႈၶိင်ႇၵူႈၶၢဝ်းၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵေႃႈၵမ်းသွင်ၵမ်းၶႃႈၼေႃႈၶႃႈ။ မိူဝ်ႈလဵဝ်ထိုင်ၵၢၼ်သွၼ်မႆႉဢုပ်ႇၼႆၶႃႈၼေႃႈၶႃႈ။ သိပ်းမူတ်းတီႈပုၵ်ႈမိူဝ်ႈဝႃးၵႂႃႇၶႃႈၼေႃႈ မၢႆ 11 ၶႃႈၼေႃႈ။ ၽ တိုတ်း ပ ၽႅတ်ႈ ၽုၵ်ႇ၊ ၽ တိုတ်း ပ ၽႅတ်ႈ ယၵ်း ၽုၵ်ႇ၊ ၽ တိုတ်း ပ ၽႅတ်ႈ ယၵ်းၸမ်ႈ ၽုၵ်ႈ၊ ၽ တိုတ်း ပ ၽႅတ်ႈ ၸမ်ႈၼႃႈ ၽုၵ်း၊ ၽ တိုတ်း ပ ၽႅတ်ႈ ၸမ်ႈတႂ်ႈ ၽုၵ်ႉ၊ ၽ တိုတ်း ပ ၽႅတ်ႈ ယၵ်းၶိုၼ်ႈ ၽုၵ်ႊ။ ၽုၵ် ၽုၵ်ႇ ၽုၵ်ႈ ၽုၵ်း ၽုၵ်ႉ ၽုၵ်ႊ။ မၢႆ 12 ၶႃႈၼေႃႈ။ ၾ တိုတ်း ပ ၽႅတ်ႈ ၾုၵ်ႇ၊ ၾ တိုတ်း ပ ၽႅတ်ႈ ယၵ်း ၾုၵ်ႇ၊ ၾ တိုတ်း ပ ၽႅတ်ႈ ယၵ်းၸမ်ႈ ၾုၵ်ႈ၊ ၾ တိုတ်း ပ ၽႅတ်ႈ ၸမ်ႈၼႃႈ ၾုၵ်း၊ ၾ တိုတ်း ပ ၽႅတ်ႈ ၸမ်ႈတႂ်ႈ ၾုၵ်ႉ၊ ၾ တိုတ်း ပ ၽႅတ်ႈ ယၵ်းၶိုၼ်ႈ ၾုၵ်ႊ။ ၾုၵ် ၾုၵ်ႇ ၾုၵ်ႈ ၾုၵ်း ၾုၵ်ႉ ၾုၵ်ႊ။ မၢႆ 13 ၶႃႈၼေႃႈ။ မ တိုတ်း ပ ၽႅတ်ႈ မုၵ်ႇ၊ မ တိုတ်း ပ ၽႅတ်ႈ ယၵ်း မုၵ်ႇ၊ မ တိုတ်း ပ ၽႅတ်ႈ ယၵ်းၸမ်ႈ မုၵ်ႈ၊ မ တိုတ်း ပ ၽႅတ်ႈ ၸမ်ႈၼႃႈ မုၵ်း၊ မ တိုတ်း ပ ၽႅတ်ႈ ၸမ်ႈတႂ်ႈ မုၵ်ႉ၊ မ တိုတ်း ပ ၽႅတ်ႈ ယၵ်းၶိုၼ်ႈ မုၵ်ႊ။ မုၵ် မုၵ်ႇ မုၵ်ႈ မုၵ်း မုၵ်ႉ မုၵ်ႊ။ မၢႆ 14 ၶႃႈၼေႃႈ။ ယ တိုတ်း ပ ၽႅတ်ႈ ယုပ်ႇ၊ ယ တိုတ်း ပ ၽႅတ်ႈ ယၵ်း ယုပ်ႇ၊ ယ တိုတ်း ပ ၽႅတ်ႈ ယၵ်းၸမ်ႈ ယုၵ်ႈ၊ ယ တိုတ်း ပ ၽႅတ်ႈ ၸမ်ႈၼႃႈ ယုၵ်း၊ ယ တိုတ်း ပ ၽႅတ်ႈ ၸမ်ႈတႂ်ႈ ယုၵ်ႉ၊ ယ တိုတ်း ပ ၽႅတ်ႈ ယၵ်းၶိုၼ်ႈ ယုၵ်ႊ။ ယုၵ် ယုၵ်ႇ ယုၵ်ႈ ယုၵ်း ယုၵ်ႉ ယုၵ်ႊ။ မၢႆ 15 ၶႃႈၼေႃႈ။ လ တိုတ်း ပ ၽႅတ်ႈ လုပ်ႇ၊ လ တိုတ်း ပ ၽႅတ်ႈ ယၵ်း လုပ်ႇ၊ လ တိုတ်း ပ ၽႅတ်ႈ ယၵ်းၸမ်ႈ လုပ်ႈ၊ လ တိုတ်း ပ ၽႅတ်ႈ ၸမ်ႈၼႃႈ လုပ်း၊ လ တိုတ်း ပ ၽႅတ်ႈ ၸမ်ႈတႂ်ႈ လုပ်ႉ၊ လ တိုတ်း ပ ၽႅတ်ႈ ယၵ်းၶိုၼ်ႈ လုပ်ႊ။ လုပ် လုပ်ႇ လုပ်ႈ လုပ်း လုပ်ႉ လုပ်ႊ။ ဢေႃႈၶႃႈ လူငဝ်းထႅင်ႈၵမ်းၶႃႈၼေႃႈ။ မၢႆ 11 ၶႃႈ။ ၽုၵ် ၽုၵ်ႉ ၽုၵ်း ၽုၵ်ႇ ၽုၵ်ႈ ၽုၵ်း ၽုၵ်ႉ ၽုၵ်ႊ။ မၢႆ 12 ၶႃႈၼေႃႈ။ ၽုၵ် ၽုၵ်ႇ ၽုၵ်ႈ ၽုၵ်း ၽုၵ်ႉ ၽုၵ်ႊ။ မၢႆ 13 ၶႃႈၼေႃႈ။ မုၵ် မုၵ်ႇ မုၵ်ႈ မုၵ်း မုၵ်ႉ မုၵ်ႊ။ မၢႆ 14 ၶႃႈၼေႃႈ။ ယုၵ် ယုၵ်ႇ ယုၵ်ႈ ယုၵ်း ယုၵ်ႉ ယုၵ်ႊ။ မၢႆ 15 ၶႃႈၼေႃႈ။ လုၵ် လုၵ်ႇ လုၵ်ႈ လုၵ်း လုၵ်ႉ လုၵ်ႊ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ မၢႆ 11 ၶႃႈ။ ၽုၵ် ၽုၵ်ႇ ၽုၵ်ႈ ၽုၵ်း ၽုၵ်ႉ ၽုၵ်ႊ။ မၢႆ 12 ၶႃႈ။ ၽုၵ် ၽုၵ်ႇ ၽုၵ်ႈ ၽုၵ်း ၽုၵ်ႉ ၽုၵ်ႊ။ မၢႆ 13 ၶႃႈၼေႃႈ။ မုၵ် မုၵ်ႇ မုၵ်ႈ မုၵ်း မုၵ်ႉ မုၵ်ႊ။ မၢႆ 14 ၶႃႈ။ ယုၵ် ယုၵ်ႇ ယုၵ်ႈ ယုၵ်း ယုၵ်ႉ ယုၵ်ႊ။ မၢႆ 15 ၶႃႈၼေႃႈ။ လုၵ် လုၵ်ႇ လုၵ်ႈ လုၵ်း လုၵ်ႉ လုၵ်ႊ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈသွၼ်ပၼ်ၵူႈၵေႃႉၶႃႈၼေႃႈ။ သွၼ်ပၼ်ဝၼ်းၼႆႉမၼ်းဢွၼ်ၶႃႈ။ ၼႂ်းယူႇထုပ်ႉၵေႃႈမီးသွၼ်ပၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။